ဢွၵ်ႇၵၢၼ်ၼႆႉ ၵဝ်တေၵႂႃႇလၢတ်ႈၼႄပိူၼ်ႈၵွၼ်ႇ ဢၵျွင်းမႃး ဝၼ်းတုၵ်ႉၶ ဝႃႈတုၵ်ႉၶ မၼ်းၶၢၼ်ၸႂ် ဝႃႈၶၢၼ်ၸႂ်ၼႆ ၸႂ်ၼႆႉတွင်းဝႆႉဝႃႈ ယေႃးၵီႇယေႃးၶဝ် ပေႃးဝႃႈ ဢွၵ်ႇမႃးလႆႈၽဝၵူၼ်းဢၼ်ၼႆႉ ဢၼ်မႃးလၢတ်ႈဝႃႈၼႆႉ ၵူၺ်းၵႃႈ ၽိူဝ်ႇဢွၵ်ႇမႃးယဝ်ႉၼႆ မၼ်းယၢပ်ႇယိၼ်းၶၢၼ်ၸႂ်ၼႆႉ လုၵ်ႈတူၵ်းၽၵ်းမႄႈတၢၵ်ႇတၢႆ ဢၢပ်ႇလိူတ်ႈဢၢပ်ႇယၢင်ႁေ ဢွၵ်ႇမႃးၼႆႉ ဢဝ်ၶဝ်တၢႆလိုင်းၵႂႃႇၵမ်းဝႃႈၼႆႉ ယေႃးၵီႇၶဝ် ၼေႃႈ သူတေဝႃႈ ဢူႈ မႄႈသြႃႇမႃးႁေႃးတြႃး မႃးလၢတ်ႈၵႂၢမ်းဝူၺ်ႇၵႂၢမ်းႁၢင်ႈ လၢတ်ႈတိၵ်းတိၵ်းၼႆႉ ပဵၼ်တြႃးသင်ႇဝေႇၵၼႆႉ ၽြႃးပဵၼ်ၸဝ်ႈတိုၼ်းႁေႃးမႃးဢေႃႈ ၸွင်ႇၸႂ်ႈ။ ပေႃးဢွၵ်ႇမႃးယဝ်ႉၼႆႉ ၶဝ်ၼႆႉတၢႆလိုမ်းၼႃႇ ၵႂႃႇလၵ်ႉမေႃယႃၶဝ်ၼႆႉ လႆႈၶိုၼ်းႁဵတ်းႁိုဝ် ဢဝ်တိၼ်ၼၼ်ႉၼႆႉ ပၵ်းၶိတ်းႁေ ယိပ်းတိၼ်ၼၼ်ႉၵေႃႈ ႁူဝ်ပၵ်းၶိတ်းႁေ ပပ်ႉ ပပ်ႉ ပပ်ႉၼႆ လူပ်းလင်ႁဝ်းႁေ ပႆၵႂႃႇၶွၵ်ႈၼႆ သူပ်းဝႆႉ ႁဝ်းၼႆႉ ၸင်ႇၵွႆႈႁႆႈမႃး ဝႃႈလႄႈ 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 ၼႆ သဵင်လိပ်းသဵင်ၶဵဝ်ပေႃးဢွၵ်ႇၼၼ်ႉၼႃႇၼၼ်ႉ ဢၼ်ႁႆႈၼႆႉ ပျေႃႇႁေႁႆႈဢႃႈ တုၵ်ႉၶႁေႁႆႈ။ ၼႆႉ ယေႃးၵီႇၶဝ်လိုမ်းဢဝ်လႄႈ ၸိူဝ်းၼႆႉ မႄႈသြႃႇၶိုၼ်းမႃးတူၵ်းပၼ်ၼႃႇ ႁဝ်းပဵၼ်မႃးၵူႈၵေႃႉဢေႃႈ ၸွင်ႇၸႂ်ႈၶႃႈ။ ပေႃးႁဵတ်းၼၼ်ၼႃႇၼႆၵေႃႈ လိုမ်းပႅတ်ႈမူတ်းဢေႃႈ။ ဢၼ်ႁဝ်းပဵၼ်မႃးၸိူဝ်းၼၼ်ႉ လိုမ်းပႅတ်ႈမူတ်းဢေႃႈ။ မႃးတွင်းႁၢင်ႈဢေႃႈ။ ပေႃးဢဝ်ၵႂၢမ်းမၢၼ်ႈဝႃႈၵေႃႈ ႁဝ်းပဵၼ်ဢတိၵ်ႈမႄႈယေႃးၵႃႇၵႂႃႇဢေႃႈဝႃႈ။ ႁဝ်းလိုမ်းပႅတ်ႈဢေႃႈ။ ဢၼ်ႁဝ်းလႆႈၺႃးသႃႇတိတုၵ်ႉၶၼႆႉ လိုမ်းပႅတ်ႈဢေႃႈ။ ဢေႃႈ ပဵၼ်ၵူၼ်းဢႃႇၵူၼ်းငိူဝ်ႈၵႂႃႇၼႆႉ ၸင်ႇၵွႆႈၶိုၼ်းႁူႉမႃး လွႆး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  ပဵၼ်ၸင်ႇၵွႆႈၶိုၼ်းသွၼ်ႁဝ်းႁွင်ႉဝႃႈ ၼႆႉပဵၼ်ပေႃႈ ပေႃႈ ပေႃႈ မႄႈ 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 ဢမ်ႇ မမ်ႇ မမ်ႇ ဢမ်ႇ မမ်ႇ မမ်ႇ ၸင်ႇၵွႆႈၶိုၼ်းမႃးသွၼ်ဢဝ်။ ယေႃးၵီႇယေႃးၶဝ်ဝႃႈ ၽြႃးပဵၼ်ၸဝ်ႈႁေႃးၶႃႈဢေႃႈ။ ၵမ်းၼႆႉ သႃႇတိတုၵ်ႉၶ ဢၼ်ႁဝ်းၶႃႈ ယူႇၼႂ်းတွင်ႉၼၼ်ႉ သမ်ႉၼင်ႈၼိူဝ်ထူင်ၶီႈမႄႈႁဝ်း တၢင်းၵိၼ်မႂ်ႇမႄႈႁဝ်း သမ်ႉတဵင်ႇဝႆႉတီႈႁူဝ်မႃႇႁဝ်း ႁဝ်းသမ်ႉယူႇဝႆႉၼႂ်းထူင်ဢၼ်ဢၼ်ၼိုင်ႈ။ ဢၼ်ၼႆႉပဵၼ်ႁွင်ႉဝႃႈ တဵင်ႇၼႆၼၼ်ႉၶႃႈၼႃႇ။ ႁဝ်းယူႇဝႆႉၼႂ်းၼႆႉဢေႃႈ။ မႆႈၵေႃႈမႆႈ ၸဵပ်းၵေႃႈၸဵပ်း ၵူၼ်ႈၵေႃႈၵူၼ်ႈ ၵႄႈလႄႈဝႃႈ ပေႃးႁဝ်းဢွၵ်ႇမႃးၼႂ်းတွင်ႉမႄႈႁဝ်းယဝ်ႉၼႆ ဢၼ်ႁဝ်းလႆႈၼင်ႈၼႂ်းတွင်ႉမႄႈႁဝ်း 9 လိူၼ် 10 လိူၼ်ၼၼ်ႉ ၵူၼ်ႈႁဝ်းၼႆႉ မၢၼ်ႇမူတ်းဢေႃႈ။ မၢၼ်ႇဢႃႈ မၢၼ်ႇ။ ႁဵတ်းၵိၼ်လိုမ်းမူတ်းၵၼ်ၼႆလႄႈ ၼေႃႈ။ လုၵ်ႈဢွၼ်ႇၵိူတ်ႇမႃး မၢၼ်ႇၼႃႇ။ ပေႃးသွမ်ႇလူင်းဝႆႉ မိူၼ်ၼင်ႇႁူၶဝ်ၵေႃႈ တုမ်ႉၺႃးၼိုင်ႈမဵဝ်းမဵဝ်းၸိူင်ႉၼၼ်ၶႃႈ။ ၵမ်ႇၵမ်ႇသွမ်ႇသွမ်ႇဝႆႉဢေႃႈ။ ဢၼ်ၼႆႉၼႆႉ ပေႃးၸဵပ်းမၼ်းတေပႃႉၼႃႇ ၸွင်ႇၸႂ်ႈ။ ဢၼ်ၼႆႉၼႆႉ ၸိူဝ်းႁဝ်းဢမ်ႇႁူႉ ၽြႃးၵေႃႈဢမ်ႇႁေႃး ႁဝ်းသမ်ႉဢဝ်တၢင်းႁူႉၽိတ်းလူင်းၵႂႃႇၼႆဝႃႈ ဢဝ် တႃႇတေမႃးပဵၼ်လုၵ်ႈမႂ်းၼႆႁႃႉ မၼ်းယင်းပႂ်ႉမႃးၵူၼ်း ပေႃးသွမ်ႇမူတ်းဢႃႈ ဢေႃႈ ဝႃႈၼႆဝႃႈ။ မၼ်းမႃးၸႂ်ႈၼၼ်ႉ ယေႃးၵီႇယေႃးၶဝ် ယူႇၼႂ်းတွင်ႉႁေလႄႈ ပဵၼ်သႃႇတိတုၵ်ႉၶၶႃႈဢေႃႈ။ ၸွင်ႇၸႂ်ႈ ၸွင်ႇႁပ်ႉၶၢမ်ႇ ၽႂ်ႁေႃးမႃး ၽြႃးပဵၼ်ၸဝ်ႈႁေႃးမႃးၶႃႈဢေႃႈ။ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉၼႆႉ သမ်ႉႁဵတ်းႁိုဝ်ထႅင်ႈ သႃႇတိတုၵ်ႉၶၼႆႉ ႁဝ်းယူႇၼႂ်းတွင်ႉမႄႈႁဝ်း လပ်းႁူလပ်းတႃႁေယူႇဝႃႈ ၵမ်းၼႆႉ ပေႃးတေဢွၵ်ႇပဵၼ်ၵူၼ်းမႃးယဝ်ႉ သမ်ႉႁဵတ်းႁိုဝ်ၼႆႉ သမ်ႉလႆႈၶီႈတင်ႈတူႈဢႃႈ လႆႈယဝ်ႉၶႃႈ။ ၶီႈတင်ႈတူႈ ၼႂ်းတွင်ႉမႄႈၽႂ်မႄႈမၼ်းၼႃႇ။ ႁဝ်းၸင်ႇလႆႈၶိတ်းမႃး ၵူႈၵေႃႉၼႆႉ ႁဵတ်းၵိၼ်လိုမ်းၵူၺ်း မႃးလၢတ်ႈၶိူဝ်းၸၢတ်ႈၵွၼ်ႇၼေႃႈ ဢၢပ်ႇဢၢႆၵူဝ်လူဝ်လူဝ်ႁေ ယေႃးၵီႇယေႃးၶဝ်ဢႃႈၼေႃႈ။ ၶီႈတင်ႈတူႈဢၼ်ၼႆႉ ၵႃႈလႃႈ မၢင်ၵေႃႉဝႃႈတႄႉ တၢႆၵေႃႈယဝ်ႉဢႃႈ ပေႃးၶိုၼ်းပဵၼ်ၵူၼ်းၵေႃႈ ပေႃးယဝ်ႉ ႁေဝႃႈၼႆဝႃႈ။ ဢမ်ႇပဵၼ်ႁၢင်ႈ ၶႂ်ႈပဵၼ်ႁၢင်ႈၵေႃႈ လိူၵ်ႈလႆႈယူႇ ဢမ်ႇၸႂ်ႈၶႃႈ။ ယေႃးၵီႇယေႃးၶဝ် ပေႃးဝႃႈသူၶႂ်ႈပဵၼ် ၶိုၼ်းပဵၼ်ၵူၼ်းတႄႉ မႄႈသြႃႇတႄႉ တေယွၼ်းၽၢၵ်ႇထိုင် ပေႃးသူၵႂႃႇယူႇၼႂ်းသၼ်ႇထေႇ ယႃႇပေႁႂ်ႈမၼ်းပေႃးတုၵ်ႉၶ။ ပေႃးသူၵႂႃႇၽႅဝ်တီႈၼွၼ်းသူ ပေႃးသူတေၼွၼ်း ယႃႇပေၼႄၼွၼ်း ၶီႈတင်ႈတူႈဝႆႉ 1 ၼႃႇရီႇ ၽိုၵ်းဝႆႉတိၵ်းတိၵ်းၼၼ်ႉၵႃႈ ၸွင်ႇၸႂ်ႈ။ ပေႃးၵႂႃႇယူႇၼႂ်းတွင်ႉမၼ်း မၼ်းသၢၵ်ႈသၢၵ်ႈဢိတ်းၼိုင်ႈၼႆၶႃႈဢေႃႈ။ ၼႆႉ ၽြႃးပဵၼ်ၸဝ်ႈႁေႃး ၶိူဝ်းၸႃႇတိဝႃႈၼေႃႈ။ ၵမ်းၼႆႉ မၢင်ၵေႃႉၼႆႉၼႆႉ သမ်ႉတေႁႃယွၼ်းသူးဝႃႈ ပဵၼ်ၵူၼ်းၸၢတ်ႈၼႆႉၼႆႉၼႆဝႃႈ မီးပီႈမီးၼွင်ႉႁႃႉ ၼႃႈလဵၼ်ႉၼႆႉ ပေႃးၶိုၼ်းၵႂႃႇ မီးသၢႆၸႂ်ၸူဝ်ႈလႂ်ၸၢတ်ႈလႂ်ၵေႃႈယဝ်ႉ ႁႂ်ႈမီးပီႈၼွင်ႉၼမ်ၼမ်ၼႆ မၢင်ၵေႃႉၵေႃႈယွၼ်းသူးၼႆဢေႃႈ။ ဢၼ်ၼႆႉၼႆႉ ပေႃးယွၼ်းသူးၸိူင်ႉၼႆသမ်ႉ လူဝ်ႇၵႂႃႇပဵၼ်ပႃဝႃႈ ၶႆႇမၼ်းမီးပဵၼ်ႁဵင်ဝႃႈ ယေႃးၵီႇယေႃးၶဝ်ၼေႃႈ။ ၼၼ်ႉၵေႃႈ ၵႂႃႇလႆႈၶၼ်ႇထႃႇဝႆႉၵေႃႈ ၼႆႉၵေႃႈ ႁၢမ်ႈၵႂႃႇပဵၼ်ပႃၸိူင်ႉၼႆ ဢူဝ်ႈ ဢၼ်မီးၶႆႇၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉၼႆႉ ၸႃႇတိတုၵ်ႉၶ ၶိုဝ်းႁဝ်းၶိုၼ်းမႃးလၢတ်ႈ ၽဝဢွၼ်ႇႁဝ်း ဢၼ်ႁဝ်းယူႇသဝ်းမႃးၵေႃႈ ၸွင်ႇဢၢပ်ႈၶႂ်ႈၶိုၼ်းၵႂႃႇ ၶႂ်ႈၵႂႃႇ ဢမ်ႇၶႂ်ႈၵႂႃႇ ဢမ်ႇၶႂ်ႈၵႂႃႇ။ ပေႃးၼႆ ပေႃးဝႃႈႁဝ်းဢမ်ႇၶႂ်ႈၵႂႃႇၼႆ တီႈၼိပ်ႉပၢၼ်ႇၼႆႉ ဢၼ်ၵိူတ်ႇၵေႃႈဢမ်ႇမီးဝႃႈ။ မႅၼ်ႈဢၼ်ၵဵဝ်ႇၶဝ်ဝႃႈ မႅၼ်ႈၼႃႇ မႅၼ်ႈ။ ပေႃးၼႆ ၼိပ်ႉပၢၼ်ႇၼႆႉ ဢမ်ႇမီးဢၼ်ၵိူတ်ႇ ဢၼ်တၢႆ ၸွင်ႇၸႂ်ႈၶႃႈ။ ၶႃႈၸဝ်ႈ ၼိပ်ႉပၢၼ်ႇၼႆႉ မၼ်းမီးတီႈသိင်ႇၵပူဝ်ႇ ၶႃႈၵေႃႈတူၺ်းၾဵတ်ႉသ်ပုၵ်ႉ ၵူႈဝၼ်းၵူႈဝၼ်းဢေႃႈ ၶႃႈဝႃႈ။ သိင်ႇၵပူဝ်ႇၵေႃႈမီးဢေႃႈ ၵေႃႈမႃးၶဝ်တၢင်ႇဝႃႈ ပီႈၼွင်ႉႁဝ်းတၢႆၵႂႃႇယဝ်ႉၼႆ။ ပေႃးၼႆ ၼိပ်ႉပၢၼ်ႇၼႆႉ မၼ်းၵေႃႈမီးတီႈသိင်ႇၵပူဝ်ႇလႃႈ၊ သိင်ႇၵပူဝ်ႇတိုၵ်ႉမီးတၢင်းတၢႆယူႇလႄႈ ၸွင်ႇၸႂ်ႈၶႃႈ။ ၼႂ်းတႆးၵေႃႉမၢင်ၵေႃႉၵေႃႈ တၢင်ႇမႃး ႁဝ်းလႆႈဢေႇလၢၼ်မႂ်ႇယဝ်ႉ။ ႁဝ်းၸိင်ႇၶႃႈမႃးၵိူတ်ႇတီႈသေယူႇ သိင်ႇၵပူဝ်ႇဢႃႈ။ ပေႃးၼႆလႄႈ ဢၼ်ၵိူတ်ႇၵေႃႈ တိုၵ်ႉမီးသိင်ႇၵပူဝ်ႇ မၼ်းပႆႇၸႂ်ႈၼိပ်ႉပၢၼ်ႇ သိင်ႇၵပူဝ်ႇၼၼ်ႉ ၸဝ်ႈပေႃႈ။ လႆႈဢဝ်တြႃးၽြႃးပဵၼ်ၸဝ်ႈ ႁႂ်ႈလၢတ်ႈၼႄၶႃႈၵႃႈ။ ယေႃးၵီႇယေႃးၶဝ်ၼေႃႈ ႁဵတ်းၵေႃႈမႄႈ ယေႃးၵီႇယေႃးၶဝ်တင်းသဵင်ႈ တဵမ်ၵူၼ်းၸၢႆးမႄႈယိင်းတင်းသဵင်ႈ ၸွင်ႇၶႂ်ႈထဝ်ႈ။ မိူၼ်မႄႈသြႃႇလီလီဢႃႈ ၶဝ်ပဵၼ်ပႃႇတီႇလဵဝ်ၵၼ်ၼေႃႈ။ ဢႃးလူဝ်း မႄႈသြႃႇၵေႃႈ ဢမ်ႇၶႂ်ႈထဝ်ႈဢိတ်းၼႆႉ တူၺ်းလူး ႁူဝ်သမ်ႉပေႃးၽွၵ်ႇဢဝ် ယွပ်ႈၵေႃႈဢမ်ႇတၼ်းယွပ်ႈၼႆႉ ယေႃးၵီႇယေႃးၶဝ်ဝႃႈ ပီၼႆႉ လၢၵ်ႇလၢၵ်ႇလၢႆးလၢႆး ၸဝ်ႈသမ်ႉႁပ်ႉလႆႈသူးတီႈမိူင်းၸပၢၼ်ႇ ႁဝ်းၵေႃႈဢွၼ်ၵၼ်ၵႂႃႇၸပၢၼ်ႇ ၶိုၼ်းပွၵ်ႈမႃးၸပၢၼ်ႇ မႃးၼွၼ်းယဵၼ်ၵူႈၶိုၼ်းၼိုင်ႈ ၶိုၼ်းမႃးၽႅဝ်တီႈလႃႈသဵဝ်ႈ တၢင်းမူးလႄႈ ၵူၼ်းမိူင်းတင်းသဵင်ႈ ဢွၼ်ၵၼ်ႁပ်ႉ ႁပ်ႉၸဝ်ႈယဝ်ႉ ၼွၼ်းလႃႈသဵဝ်ႈ ၵွင်ႈမူႇမႃးၶႃႈ သပ်းလႅင်းတြႃး လိူဝ်တၢၼ်းတြႃးတီႈလႃႈသဵဝ်ႈ ႁဝ်းၶိုၼ်းၵႂႃႇမိူင်းယေႃ ၵၢင်ၶမ်ႈ ပိူၼ်ႈသမ်ႉႁပ်ႉႁဝ်းပီႈၼွင်ႉႁေလႄႈ ယွင်ႈၵုင်ႇပၼ်ၼႆဝႃႈ ၵႂႃႇမိူင်းယေႃ 6 မူင်း ႁဝ်းၶိုၼ်းဢွၵ်ႇမိူဝ်းတၢင်ႉယၢၼ်း မိူဝ်းၼွၼ်းၶိုၼ်းၼိုင်ႈ မိူဝ်းၶပ်ႉၶိုင်ပၼ်ၼႃႈၵၢၼ်လူႇဢွၼ်ႇၸိူဝ်းၼႆႉႁေ ၶိုၼ်းမႃးလႃႈသဵဝ်ႈ ၶႃႈဢမ်ႇတၼ်းယွင်ႈႁူဝ်ၶႃႈၼႆႉ ၶႃႈဢမ်ႇၶႂ်ႈထဝ်ႈဢေႃႈ ဢိတ်း ယေႃးၵီႇယေႃးၶဝ် ၶႂ်ႈယူႇၵေႃႈ တၢင်းထဝ်ႈၼႆႉ ၶႃႈဢမ်ႇၵဵဝ်ႇၼေႃႈ။ ဢၼ်ၼႆႉၼႆႉ မၼ်းပွင်ႇဝႃႈ ၼိပ်ႉပၢၼ်ႇၼႆႉ ဢမ်ႇမီးဢၼ်ထဝ်ႈဢႃႈ။ ႁဝ်းၵူၼ်းၼႆႉ မႅၼ်ႈမႄႈသြႃႇလီလီဢႃႈ ယေႃးၵီႇယေႃးၶဝ်ဝႃႈ မႅၼ်ႈသူဢႃႈ။ ၶႃႈၶႂ်ႈၵႂႃႇၼိပ်ႉပၢၼ်ႇဢၼ်ဝႃႈၼႆႉ ၵွပ်ႈပိူဝ်ႈၶႃႈဢမ်ႇၵဵဝ်ႇၽေး ၸႃႇတိ ၸရႃႇ ၼေႃႈ မရၼ ၵမ်းၼႆႉ ထႅင်ႈဢၼ်ၼိုင်ႈ ပျႃႇတိၼႆႉဢေႃႈ ယေႃးၵႃႇ ၼေႃႈ ယေႃးၵႃႇ သင်ဝႃႈပဵၼ်ၼႂ်းတူဝ်ယေႃးၵီႇယေႃးၶဝ်ဢေႃႈ ၸွင်ႇယေႃးၵီႇယေႃးၶဝ်ၵဵဝ်ႇ ၵဵဝ်ႇလႄႈ ပေႃးၵႂႃႇလူႇၵႂႃႇတၢၼ်းဢီႈသင် မိူဝ်ႈလႂ်ၵေႃႈ ၶႃႈတူၺ်းၵူၼ်းၼႃႇ ယွၼ်းသူးၼႆႉ ၶႃႈၵေႃႈဢမ်ႇတၢင်ႇဢပျတ်ႈ မိူဝ်ႈလႂ်ၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ဢေႃႈ ၶဝ်ဢမ်ႇၵဵဝ်ႇယေႃးၵႃႇၼႆႉၼႆၼေႃႈ ၸွင်ႇၸႂ်ႈ ႁဝ်းမႃးဢၼ်ၼၼ်ႉဢၼ်တၢင်းၼၼ်ႉၶႃႈၼႃႇၼေႃႈ။ တႄႉလႄႈဝႃႈ ယေႃးၵႃႇၼႆႉ လႆႈပေႃးမႃးထိုင်တီႈတူဝ်ႁဝ်းၵေႃႈ ႁဝ်းဢမ်ႇၵဵဝ်ႇ ဢၵျွင်းဝႃႈ ၼိပ်ႉပၢၼ်ႇတႄႉ မၼ်းမီးယေႃးၵႃႇႁင် မၼ်းမီးဢၼ်ၶျၢမ်းသႃႇၸႄႈၸႄႈၼေႃႈ။ ပေႃးႁဝ်းၶႃႈၺႃးသီႇဢၼ်ၼႆႉတႄႉၼႆ မၼ်းပဵၼ်တၢင်းတီႈတုၵ်ႉၶၶျၢမ်းသႃႇဢၼ်ၸႄႈ ဝႃႈၼႆၶႃႈဢေႃႈ။ ယေႃးၵီႇယေႃးၵႃႇၼေႃႈ။ ၵမ်းၼႆႉၼႆႉ သိုပ်ႇ ပေႃးဝႃႈႁဝ်းတေၵႂႃႇၼိပ်ႉပၢၼ်ႇၼႆႉၼႆ ၵိလေႇသႃႇၼႆႉၼႆ သမ်ႉႁႄႉဝႆႉသဵၼ်ႈတၢင်းႁဝ်း ႁဵတ်းၼႆၶႃႈဢေႃႈ။ ၵမ်းၼႆႉ ဢၼ်ႁဝ်းၶႃႈမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆ ႁဝ်းမႃးၶဝ်ႈပွႆးတိုၵ်းၵိလေႇသႃႇၼႆႉ ယေႃးၵီႇယေႃးၶဝ် ၼေႃႈ။ ပေႃးဝႃႈႁဝ်းဢွင်ႇပေႉၵိလေႇသႃႇၼႆႉယဝ်ႉၼႆ တီႈႁဝ်းၼႆႉ တေပဵၼ်ဢီႈသင်ၼႆ တေပဵၼ်မၵ်ႉၺၢၼ်ႇၽူဝ်ႇၺၢၼ်ႇၶႃႈဢေႃႈ။ တေပဵၼ်ဢီႈသင်ၶႃႈ။ တွပ်ႇႁႅင်းဢိတ်းၼႃႇ ႁဝ်းပေႃးၵူၼ်းႁဝ်းၼွၼ်း ၶႃႈႁဵတ်းဢိမ်ႇႁႃၼႃႇ ပေႃးပိူၼ်ႈႁဝ်းၼွၼ်းတၢင်းၼႆႉ ၶႃႈတူၺ်းတၢင်းၼႆႉၼေႃႈ ၼေႃႈ။ ပေႃးႁဝ်းတႃႇတေဢွင်ႇသိုၵ်းၵိလေႇသႃႇၼႆႉ ႁဝ်းလူဝ်ႇပဵၼ်ၺၢၼ်ႇဢီႈသင်ၶႃႈ။ မၵ်ႉၺၢၼ်ႇၽူဝ်ႇၺၢၼ်ႇဢေႃႈၼေႃႈ။ ၵမ်းၼႆႉ မၵ်ႉၺၢၼ်ႇၽူဝ်ႇၺၢၼ်ႇ ဢၼ်ဢွင်ႇပေႉၵိလေႇသႃႇ တင်းမူတ်းတင်းသဵင်ႈ 10 ဢၼ်ၼႆႉ ႁႂ်ႈမၼ်းပုတ်းၵႂႃႇလႆႈၼႆ ႁဝ်းလူဝ်ႇလႆႈပဵၼ်ၺၢၼ်ႇရႁၼ်းတႃႇ။ လႆႈပဵၼ်ဢီႈသင်ၶႃႈ။ ၺၢၼ်ႇရႁၼ်းတႃႇ။ ၺၢၼ်ႇရႁၼ်းတႃႇၼႆႉ ပိူၼ်ႈႁွင်ႉဝႃႈ ဢရႁတ်ႉတ မၵ်ႉၺၢၼ်ႇၽူဝ်ႇၺၢၼ်ႇ ဝႃႈၼႆၶႃႈဢေႃႈ။ ဝႃႈႁင်ၶႃႈၵေႃႈ ယေႃးၵီႇၶဝ်ၸွင်ႇၶႂ်ႈလႆႈ ၶႃႈတႄႉ ၶႃႈဢမ်ႇဢၢပ်ႈလႆႈလူင်ၶႃႈ။ ဢရႁတ်ႉတ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ သမ်ႉၵႂႃႇၼိပ်ႉပၢၼ်ႇၵမ်းလဵဝ်ႁႂ်ႈၼႆဢေႃႈ။ မႄႈသြႃႇလႆႈမႃးတူၺ်း ဢၼ်ဢူႈဢဝ်ၼႆႉ တြႃးမႃးၼႆႉ ၸဝ်ႈသြႃႇလွႆႁၢမ်းၼႆႉၵေႃႈ ပဵၼ်ရႁၼ်းတႃႇ ဢွၵ်ႇထၢတ်ႈတေႃႇ ယေႃးၵီႇယေႃးၶဝ်။ ၵမ်းၼႆႉ ၸဝ်ႈသြႃႇဢူးသေႃးတတမႃႉ တုတိယပုၵ်ႉၵူဝ်ႇၼႆႉၵေႃႈ ပဵၼ်ရႁၼ်းတႃႇ ဢွၵ်ႇထၢတ်ႈတေႃႇ မီးဢွၵ်ႇတီႈၵျွင်းမႄႈသြႃႇၶဝ်။ ၵမ်းၼႆႉ ၸဝ်ႈသြႃႇယၢၼ်ဢွင်ႇၼႆႉၵေႃႈ ဢွၵ်ႇထၢတ်ႈတေႃႇ မီးပဵၼ်ၵဝ်ႈပႃးဢိူဝ်ႈ။ မႄႈသြႃႇၶဝ်တႄႉ ပေႃးဢူႈၵႂႃႇၸႂ်ႈတြႃးၼႆႉ မႄႈသြႃႇၶဝ်ၵေႃႈထွမ်ႇတူၺ်းဢိူဝ်ႈ။ ၵူႈပွၵ်ႈၼႆႉ ၵႄႈလၢတ်ႈဝႃႈ တြႃးဢၼ်ဝႃႈၼႆႉ ႁဝ်းလူဝ်ႇၸမ်ဢေႃႈ၊ ႁဝ်းလူဝ်ႇၸမ်။ ပေႃးႁဝ်းၸမ်ၼႆ ႁဝ်းထွမ်ႇၼမ်ၼႆ ႁဝ်းၸင်ႇၵွႆႈႁူႉတီႈပွင်ႇမၼ်းဢေႃႈ။ ပေႃးဝႃႈတြႃးၼႆႉ ပေႃးဢမ်ႇထွမ်ႇၶိုတ်းၶိုတ်း ဢမ်ႇၸမ်ၼႆ ႁဝ်းဢမ်ႇႁူႉတီႈပွင်ႇမၼ်း။ ၵမ်ႈၽွင်ႈၼႆႉ သမ်ႉဝႃႈၸိူင်ႉႁိုဝ်ဢႃႈ ၼႆ ဢုပ်ႇၵၼ် ၵၼ်ၼၼ်ႉလႄႈ ပေႃးလႆႈတြႃးမၼ်းၸဵပ်းဢဝ် ႁဵတ်းဝႃႈၼႆဢေႃႈ။ ယေႃးၵီႇယေႃးၶဝ်ၶႂ်ႈႁူႉၵေႃႈ ဢၼ်မႄႈသြႃႇၶဝ်ႁူႉတႄႉ မၼ်းသမ်ႉၸႂ်ႈၸိူင်ႉၼၼ်ၶႃႈ။ ၼိုင်ႈၸၼ်ႉတြႃး ၼိုင်ႈၶိုၼ်ႈမႃး ၼိုင်ႈၶႅၼ်းတုၵ်ႉၶ ဝႃႈတုၵ်ႉၶဢေႃႈ။ မႄႈသြႃႇၵႂႃႇထွမ်ႇ ဢၼ်ၸဝ်ႈရႁၼ်းတႃႇၶဝ် ၶဝ်ပဵၼ်တုၵ်ႉၶဝေႇတၼႃႇၼႂ်းတူဝ်ၶဝ်ၼႆႉ ပေႃးဢဝ်ၸႂ်မႄႈသြႃႇတႅၵ်ႈတႃႇလဵဝ်ၼႆႉတႄႉ ၶၢမ်ႇဢၢပ်ႈတိုၵ်းလႆႈဢႃႈ ယေႃးၵီႇယေႃးၶဝ်။ ၵူၺ်းၵႃႈ ၶႃႈသမ်ႉဝႃႈ ဢူဝ်း ပေႃႈဢိူၺ်း ႁဝ်းတႄႉ ဢမ်ႇပဵၼ်လႆႈယူႇ ဝေႇတၼႃႇၶဝ်ၸဝ်ႈၸိူဝ်းၼႆႉ ၵႅမ်ႈဢဝ် ၵႅမ်ႈဢဝ်ၼေႃႈၼႆ။ ၵႄႈၼႃႇ ဢၼ်ၸဝ်ႈႁဝ်းၸၢၵ်ႈဝႆႉဢေႃႈ ထမ်းတႅင်ႇထုပ်ႉ ထမ်းထၢၼ်ႈၼိူဝ် ၼႆၼၼ်ႉၶႃႈ။ ယေႃးၵီႇယေႃးၶဝ် ၶဝ်တေမႃးၽုၺ်ႇပၼ်ယူႇ ယေႃးၵီႇၶဝ် ပႂ်ႉထွမ်ႇလီလီဢေႃႈ။ မၢင်ၵေႃႉၼႆႉ သမ်ႉၸႂ်ႈလႄႈ ပေႃးထွမ်ႇတြႃး ႁဵၼ်းၼင်ႈဢဝ်ၼႆ ပေႃးတၼ်းပိူၼ်ႈဢိုၼ်ၶဝ်ဢေႃႈ။ ၵျႃႉဝႃႈ ၵျႃႉ သမ်ႉပႆႇဝႃႈၼႆဢႃႈ။ ဢမ်ႇၸဵပ်းႁဵတ်းဢႃႈ ၵျႃႉ ၵျႃႉ ႁဵတ်းသင်လႃႇ ဢမ်ႇၸဵပ်း သမ်ႉဢဝ် ထိၼမိတ်ႉထ တႃလပ်းတႃတွၼ်းမႃးသႂ်ႇၸွမ်းၼၼ်ႉၼႃႇ။ တင်းၼႆႉ ဢၼ်တြႃးၼႆႉ တေႁဝ်းလူဝ်ႇထွမ်ႇ ႁဝ်းလူဝ်ႇဢဝ်ၺၢၼ်ႇဝႃႈၼႂ်းတူဝ်ၶႃႈဢေႃႈ။ ၸွင်ႇပွင်ႇၶႃႈ။ ၵမ်းၼႆႉ ၶႃႈၵႂႃႇထွမ်ႇတူၺ်းၼႆႉ ၶႃႈဝႃႈ ဢူဝ်း ၶႃႈတႄႉ ၶႃႈဢမ်ႇပွင်ႇၼႆ ထွမ်ႇတူၺ်း ဝေႇတၼႃႇၼႆႉၼႆႉ မၼ်းလႅၵ်ႈလၢႆႈၵႂႃႇလူး ယေႃးၵီႇယေႃးၶဝ်။ မၼ်းမိူဝ်ႈတႄႇၸႃႉႁဝ်းမႃးၼင်ႈၼႆႉၼႆႉ မၼ်းမႃးၸွမ်းၼိူဝ်ႉႁဝ်း တွၼ်ႈယွၼ်ႉၵူၼ်ႈႁဝ်းၸိူင်ႉၼႆဢႃႈ။ ပေႃးဝႃႈတြႃးၶိုၼ်ႈမႃး မႃးၸွမ်းဢဵၼ် ၸွမ်းလုပ်ႇ လုပ်ႇၵပ်းလုပ်ႇတေႃႇၸိူင်ႉၼႆၼေႃႈ၊ မႃးၼႂ်းသႆႈၶူတ်ႉသႆႈလၢႆး ယေႃးၵီႇယေႃးၶဝ် လိုၼ်းသုတ်းမၼ်းမႃးတီႈႁူဝ်ၸႂ် ဝေႇတၼႃႇၼႆႉ။ ဢၼ်ၼႆႉၼႆႉ ၶႃႈၵေႃႈဢမ်ႇလၢတ်ႈႁႂ်ႈပီ ပီၼႆႉ ၶႃႈၵေႃႈလၢတ်ႈၼႄယေႃးၵီႇၶဝ်ၼႆႉၼေႃႈ။ မႃးပေႃးၶႂ်ႈလၢတ်ႈလူး မၼ်းဝူၼ်ႉၺႃး။ ၵမ်ႈၽွင်ႈၼႆႉၵေႃႈ ႁဵတ်းဝႃႈ ပေႃးလႆႈတြႃး ဢမ်ႇၸဵပ်းဢဝ်ဝႃႈ ႁဵတ်းဝႃႈၼႆဝႃႈ မၼ်းၶိုၼ်းဢဝ် ႁဵတ်းဝႃႈၼႆဝႃႈ။ ၼၼ်ႉမၼ်းၸႂ်ႈလႆႈတြႃး ၶဝ်ၺႃးသုၶဝေႇတၼႃႇ ဢၼ်ၶျၢမ်းသႃႇၵၼ်ၼၼ်ႉၼႆႉ ၶဝ်ၶိုၼ်းငၵ်းမၼ်းလႆႈထႅင်ႈလႄႈ ၵႂႃႇတိုၵ်းၵၼ်ၼၼ်ႉၼႆႉ ၶဝ်ၵႂႃႇဝႃႈ ၶျၢမ်းသႃႇ ၼႆၼၼ်ႉၼေႃႈ။ ၼၼ်ႉပဵၼ်တုၵ်ႉၶဝေႇတၼႃႇဝႆႉဢေႃႈၼၼ်ႉ။ မႄႈသြႃႇၶဝ်ဝႃႈ တႃႇပႆႇတူၵ်းမၵ်ႉတြႃး ၽူဝ်ႇတြႃး ႁႂ်ႈဢိတ်းလႃႈ ၸိူင်ႉၼၼ်ၼၼ်ႉ။ ၸွင်ႇယေႃးၵီႇၶဝ်ပွင်ႇ ထွမ်ႇၶိုၼ်းၶိုၼ်းၼႃႇ တြႃးၼႂ်းတူဝ်ၼႆႉ ပေႃးမၼ်းၶိုၼ်ႈမႃး ၶိုၵ်ႉမႃးၼႆႉ ယေႃးၵီႇၶဝ် ဢၼ်ၸၼ်ႉပႆႇထိုင်ၼၼ်ႉၼႆႉ မၼ်းတေႁဝ်လပ်းႁဝ်ၼွၼ်းၼေႃႈ။ ပေႃးဝႃႈၶႂ်ႈဢၼ်ႁႃတၢင်းၼႆႉ ၶူဝ် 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 ၸူဝ်းမႃး ၸူဝ်းမႃး မႄႈသြႃႇတႄႉ သမ်ႉၵျႅၵ်ႉဢဝ်ၸိူင်ႉၼၼ်။ ဢၼ်မႄႈသြႃႇၵႂႃႇလၢတ်ႈၼႆႉၼႆႉ ၶႂ်ႈလၢတ်ႈပၼ်လွၼ်ႉမွၼ်းတႃႇယေႃးၵီႇၶဝ်ပွင်ႇဢေႃႈ။ တွင်းၸႂ်ၶႃႈ။ ဢၵျွင်းဝႃႈ တြႃး ၵမ်းၼႆႉ ၽႂ်ၶဝ်ဝႃႈ ႁင်းပေႃႈႁဝ်းၸိူင်ႉၼၼ် ပေႃးဝႃႈ မၼ်းၸႂ်ႈၸိူင်ႉၼၼ် ၼင်ႇၵဝ်ႇဢႃႈ မၼ်းမိူၼ်ၼင်ႇ ၵႂၢမ်းမၢၼ်ႈဝႃႈ ရေမြင့်ရင် ကြာတင့်တယ် ၼႆၶႃႈဢေႃႈ။ မွၵ်ႇမူၼႆႉ မၼ်းမီးၼႂ်းၼမ်ႉၸႃႉ။ ပေႃးဝႃႈ ၽူၼ်မႃးႁႅင်းယႂ်ႇတၢၼ်ႇႁိုဝ်ၵေႃႈယဝ်ႉ မူၼႆႉ ၸွင်ႇမၼ်းၸူမ် ဢမ်ႇၸူမ်။ ၼမ်ႉသုင်တၢၼ်ႇႁိုဝ်ၵေႃႈ မူၵေႃႈၶိုၼ်ႈၸွမ်းတၢၼ်ႇၼၼ်ႉၶႃႈဢေႃႈ။ ၸွင်ႇပွင်ႇၵေႃႈ မူၼ်ႈၼေႃႈ။ ၶႃႈၼႆႉ ၶႂ်ႈမၢင်တြႃးမၢၼ်ႈပၼ်ယေႃးၵီႇၶဝ်ဢႃႈၼႃႈ။ မႄႈသြႃႇမေႃတြႃးမၢၼ်ႈၼႆႉ ယေႃးၵီႇယေႃးၵဝ်ႇၵေႃႈယူႇၵေႃႈ ၶႂ်ႈထွမ်ႇဢႃႈ။ ပေႃးဝႃႈၶႂ်ႈထွမ်ႇၵေႃႈ မႄႈသြႃႇတေႁႂ်ႈၵပ်းၵၢႆႇဢၼ်ၼႆႉ လၢတ်ႈပၼ်ၵၼ်ၼေႃႈ။ မိူဝ်ႈၶႃႈတေလႆႈႁေႃး 3 ဝၼ်းၶႃႈ ဢဝ်ယေႃးၵီႇယေႃးၵဝ်ႇၼေႃႈ ၶႃႈၵေႃႈတေၶတ်းၸႂ်ႁႂ်ႈသပ်းလႅင်းပၼ်ၶႃႈ။ ၵမ်းၼႆႉၼႆႉ ၺၢၼ်ႇတြႃးၼႆႉ ၼိုင်ႈၸၼ်ႉတြႃးသုင်မႃးၼႆႉ ဝေႇတၼႃႇၼႆႉ မၼ်းၵျၢမ်းဢေႃႈ။ ၵႄႈလႃႈ မိူဝ်ႈၵႆႈ မႄႈသြႃႇထၢမ်ယေႃးၵီႇၶဝ်လႄႈ ယေႃးၵီႇၶဝ် ၶႂ်ႈၵႂႃႇၽႂ်းၽႂ်း ၶႂ်ႈၵႂႃႇထိူင်းထိူင်းၼႆ ၽိူဝ်ႇမႄႈသြႃႇထွမ်ႇတူၺ်း ဢၼ်ဝႃႈၸႄႈတြႃးၸိူဝ်းၼႆႉၼႆႉ ၶႃႈတႄႉ ၶႃႈဢႃႇပႃႇ ၸရၢင်းၵႂႃႇၽႂ်းၽႂ်းၼႆ ယေႃးၵီႇၶဝ်ဢိူဝ်ႈ မႄႈသြႃႇတႄႉ ဢႃႇပႃႇ ယဝ်ႉၵေႃႈ ၼႂ်းၸႂ်မႄႈသြႃႇ ႁႂ်ႈတၢင်းၶတ်းၸႂ်မႄႈသြႃႇၼႆႉၼႆႉ မႄႈသြႃႇတႄႉ ယိူင်းဢၢၼ်းၸိူင်ႉႁိုဝ်ၼႆ ၼိပ်ႉပၢၼ်ႇၼႆႉ ၶႃႈယိူင်းဢၢၼ်းဝႃႈ ၵူၺ်းၵႃႈ ၸူဝ်ႈၶႃႈပႆႇၽႅဝ်ၼိပ်ႉပၢၼ်ႇၼႆႉ သင်ဝႃႈၶႃႈတၢႆၵႂႃႇယဝ်ႉၼႆ မၼ်းတေလႆႈၶၼ်ႇထႃႇမႂ်ႇလႄႈ တေလႆႈဢီႈသင် ၶၼ်ႇထႃႇမႂ်ႇဢေႃႈ။ ၶၼ်ႇထႃႇမႂ်ႇ ဢၼ်ၶႃႈလႆႈဢဝ်ၵၢပ်ႈဝၼ်းလင်ႁဵတ်းမႃးႁေလႄႈၼႆႉ မႃးလႆႈယုမ်ႇၼမ်ၶၼ်ႇထႃႇယူႇတေႃႈလဵဝ်ၼႆႉၼႆႉ ပေႃးဝႃႈၶၼ်ႇထႃႇၶႃႈၼႆႉ ဢမ်ႇၵႂႃႇဢဝ်ၸႃႇတိတီႈငရၢႆး ၶၼ်ႇထႃႇၶႃႈၼႆႉ တၢႆယဝ်ႉ ၼၢင်းၸီႇတဵင်း ႁွင်ႉဝႃႈ ၼၢင်းသႂ်သႂ်သႅၼ် မႄႈသြႃႇဢွၼ်ႇၼႆႉ တၢႆယဝ်ႉ ၸၢတ်ႈၼႆႉ မၼ်းလႆႈၶၼ်ႇထႃႇၵေႃႈ သိုင်ႈဝႆႉ ဢမ်ႇၵႂႃႇပဵၼ်ၽဵတ်ႇ ၼေႃႈ။ ၶၼ်ႇထႃႇဢွၼ်ႇၶႃႈဢၼ်ၼႆႉ သိုင်ႈဝႃႈ တၢႆယဝ်ႉႁေ ဢမ်ႇၵႂႃႇပဵၼ်ဢသူႇရၵႄႇ ၼေႃႈ ၵၢင်ဝၼ်းၶၢမ်ႇၸီးၸဵမ် ၵၢင်ၶမ်ႈၵႂႃႇငရၢႆး။ ၶၼ်ႇထႃႇဢွၼ်ႇၶႃႈ ဢၼ်လႆႈမႃး ၵၢမ်ႇၸႂ်ဢုတု ဢႃႇႁႃႇရႁေလႄႈ မၼ်းၵၢမ်ႇႁဝ်းဝၼ်းလင် ႁဵတ်းၵၢမ်ႇလီၵၢမ်ႇၸႃႉမႃး ႁဝ်းမႃးလႆႈၶၼ်ႇထႃႇႁေ ပဵၼ်ၽဝသင်ႇသရႃႇပၼ်ယူႇၼႆႉၼႆႉ ပေႃးဝႃႈၶႃႈတၢႆၸၢတ်ႈၼႆႉယဝ်ႉ မၼ်းသမ်ႉတေၶိုၼ်းၶိုတ်ႇ ပေႃးဝႃႈ ၽဝႁဝ်းၼႆႉ ပေႃးႁဝ်းပႆႇသိမ်းၶၼ်ႇထႃႇႁဝ်းလႆႈၼႆႉ မၼ်းတိုၵ်ႉမီး ၸႃႇတိ သရႃႇ ပျႃႇထိ မရၼ။ ပေႃးဝႃႈတၢႆယဝ်ႉၵေႃႈ လူဝ်ႇၵိူတ်ႇၼၼ်ႉၼႃႇ၊ တၢႆယဝ်ႉၵေႃႈ လူဝ်ႇႁဵတ်းသင်၊ လူဝ်ႇၵိူတ်ႇၼေႃႈ။ ပေႃးဝႃႈတၢင်းၵိူတ်ႇ တၢင်းတၢႆလႄႈ တၢင်းၵိူတ်ႇၼႆႉ ၶဝ်ၵိုတ်းၵၼ်ၼေႃႈ။ ပေႃးဝႃႈတၢႆယဝ်ႉၵေႃႈ တိုၼ်းလူဝ်ႇဢဝ်ၸႃႇတိယဝ်ႉၶႃႈ ၸွင်ႇၸႂ်ႈ။ ပေႃးဝႃႈသူၸဝ်ႈမီးၶၼ်ႇထႃႇယဝ်ႉၼႆၵေႃႈ တီႈၶၼ်ႇထႃႇသူၼၼ်ႉ ဢၼ်တီႈတူဝ်လႄႈၸႂ်ၼႆႉ ဢၼ်ထဝ်ႈဢၼ်ႁွင်ႉၶႂ်ႈလႆႈၵေႃႈ မၼ်းမႃးယဝ်ႉ။ ယေႃးၵႃႇၵေႃႈ မၼ်းႁွမ်းဢႃႈ။ ၶဝ်သီႇဢၼ်ၼႆႉ ဢမ်ႇၽၢတ်ႇဢမ်ႇယၢၼ်ၵၼ်ယဝ်ႉ ႁဝ်းသူၼႆၼၼ်ႉဢေႃႈၶႃႈ။ ၸွင်ႇၸႂ်ႈ တိုၼ်းၵိုတ်းၵၼ်ဢေႃႈ။ ပေႃးဝႃႈ မႄႈသြႃႇၼႆႉ တၢႆၵႂႃႇၼႆၼႆႉ ပေႃးဢမ်ႇၵႂႃႇလႆႈၶၼ်ႇထႃႇမႂ်ႇ ၼႂ်းတွင်ႉတိရိတ်ႉသၢၼ်ႇၵေႃႈ ၶႃႈပေႃး ၶႃႈလႆႈဝႃႈၼႆဢေႃႈ။ ယိူင်းဢၢၼ်းၶႃႈတႄႉ မၼ်းတႅမ်ႇဢီႈလႄႈ ၼေႃႈ။ ၶႃႈၵေႃႈ သႃႇထု ဢၼ်ၸိူဝ်းသူၶႂ်ႈၵႂႃႇၼိပ်ႉပၢၼ်ႇၽႂ်းၽႂ်းၼႆႉၼေႃႈ ယေႃးၵီႇယေႃးၵႃႇ ၵမ်းၼႆႉ ယေႃးၵီႇယေႃးၵႃႇဝႃႈ ၽဝႁဝ်းၼႆႉ ၵမ်းၼႆႉ ႁဝ်းလူဝ်ႇၶိုၼ်းၸႅတ်ႈတူၺ်းၼၼ်ႉၼႃႇ၊ ႁဝ်းလူဝ်ႇႁဵတ်းသင် ၸႅတ်ႈတူၺ်းဢေႃႈ။ ပေႃးဝႃႈ ယေႃးၵီႇၶဝ်ၵေႃႈဝႃႈ ၶႂ်ႈၵႂႃႇၼိပ်ႉပၢၼ်ႇဢေႃႈၼႆ တီႈယေႃးၵီႇၶဝ်ၼႆႉ လူဝ်ႇၶတ်းၸႂ်ၵၢၼ်တြႃး။ ပေႃးဝႃႈ ၶႂ်ႈၵႂႃႇၽႂ်းၽႂ်း သူလႆႈပဵၼ်ၺၢၼ်ႇရႁၼ်းတႃႇၼၼ်ႉၼႃႇ။ လူဝ်ႇပဵၼ်ၺၢၼ်ႇဢီႈသင် မီးယူႇဝႃႈ။ မီးယူႇဢႃႈ။ မီးတႄႉတႄႉ ၼိပ်ႉပၢၼ်ႇၼႆႉ မၼ်းပႆႇၸမ်ၵွၼ်ႇၼေႃႈ လူဝ်ႇၵႃႇၸိင်ႇၵပူဝ်ႇၵူၺ်းဢႃႈ။ မၼ်းပွင်ႇဝႃႈၼႆၶႃႈဢေႃႈ ၸွင်ႇပွင်ႇ။ ပေႃးၼႆ ယေႃးၵီႇၶဝ် ပေႃးဝႃႈၼိပ်ႉပၢၼ်ႇၼႆႉ ၸိူင်ႉမႄႈသၢဝ်ဝႃႈ ႁဝ်းၵေႃႈၸႅတ်ႈတူၺ်းတူဝ် ဢမ်ႇမီးဢေႃႈၼႆ ပေႃးၼႆ သူတၢႆ လူဝ်ႇလႆႈတၢႆယူႇလႄႈ ဝႃႈၼႆၼႆလႄႈ တၢင်းတၢႆၼႆႉ မႃးလႆႈလဵဝ်လူး လူဝ်ႇလႆႈတၢႆယူႇၵူႈၵေႃႉလႄႈၼႆၼေႃႈ။ ပေႃးတၢႆယဝ်ႉ သူဢမ်ႇတေၵႂႃႇၵႃႈလႂ်လႃႇ။ ဢၼ်ၼႆႉၵႂႃႇ ၸွင်ႇၸႂ်ႈၶႃႈ။ မိူဝ်ႈၵႆႈဝႃႈ ၶႃႈ ႁူဝ်ၶေႃႈတြႃးဝႃႈၶႃႈ ဝႃႈႁိုဝ်ၵေႃႈၼႄႇ ၽႂ်တေပေႉၽႂ်ၼႆၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵေႃႈၼႆ ဢၼ်ၸၼ်ဢဝ်ၽဝႁဝ်းပၼ်ၼႂ်းသင်ႇသရႃႇၼႆႉၼႆႉ ႁမ်ႉၸၼ်ၵႂႃႇတၢင်းတႂ်ႈလွၼ်ႉလွၼ်ႉၼေႃႈ။ ၸၼ်ၵႂႃႇတၢင်းလႂ် တၢင်းတႂ်ႈလွၼ်ႉလွၼ်ႉၼေႃႈ။ ဢၼ်ၼႆႉၼႆႉ ၵွပ်ႈပိူဝ်ႈႁဝ်းပေႉသိုၵ်းၵိလေႇသႃႇၼႆႉၶႃႈဢေႃႈ။ ယေႃးၵီႇယေႃးၶဝ် ၵွပ်ႈပိူဝ်ႈလေႃးၽ ၵွပ်ႈပိူဝ်ႈလေႃးၽလႄႈ ၵႂႃႇပိၵ်ႉၵႂႃႇၽုင်ႇဢေႃႈ။ ယေႃးၵီႇယေႃးၶဝ် ၵွပ်ႈပိူဝ်ႈတေႃးသလႄႈ ၵႂႃႇၽုင်ႇငရၢႆးဢေႃႈ။ ယေႃးၵီႇယေႃးၶဝ် ၵွပ်ႈပိူဝ်ႈမႃႇၼလႄႈ ၵႂႃႇပဵၼ်တီႈဢသူႇရၵႄႇဢေႃႈ။ ယေႃးၵီႇယေႃးၶဝ် ၶႂ်ႈယူႇၵွၼ်ႇၼေႃႈ။ ၵမ်းၼႆႉ ၵွပ်ႈပိူဝ်ႈတိတ်ႉထိ ဝိသိၵိတ်ႉသႃႇ ယုမ်ႇၽိတ်းယုမ်ႇၽိူၼ် ၸိူဝ်းၼႆႉလႄႈၼႆႉ ႁဝ်းၵေႃႈၵႂႃႇဢပႄႇၶႃႈဢေႃႈ။ ယေႃးၵီႇယေႃးၶဝ် ၸွင်ႇပွင်ႇ။ ၵွပ်ႈပိူဝ်ႈၵၢၼ်မိူၵ်ႈၵၢၼ်လိူင်ႈၸိူဝ်းၼႆႉ ဢႁိရိၵ ဢၼေႃးတပ ႁဝ်းဢမ်ႇဢၢႆပိူၼ်ႈၼႆ ၵၢၼ်မိူၵ်ႈၵၢၼ်လိူင်ႈၼႆႉၼႆႉ ႁဝ်းႁဵတ်းတိၵ်းတိၵ်းဢေႃႈ။ ပေႃးႁဵတ်းၵၢၼ်မိူၵ်ႈၵၢၼ်လိူင်ႈၼႆႉၼႆႉ တႆးၵေႃႉၼမ်မၼ်းၼမ်ဢေႃႈ။ ပေႃးဝႃႈမႃးႁဵတ်းၵၢၼ်လီၼႆႉၼႆႉ တႆးၵေႃႉဢေႇဢေႃႈ။ ယေႃးၵီႇယေႃးၶဝ် ၸွင်ႇၸႂ်ႈၶႃႈ။ ဢၼ်ၼႆႉၼႆႉ ၸိူဝ်းၼႆႉၼႆႉ ပေႃးဝႃႈႁဝ်းၵႂႃႇႁဵတ်း ႁဝ်းသုမ်းၶဝ်ၸိူဝ်းၼႆႉမႃးတႃႇသေႇဢေႃႈ။ ႁဝ်းသုမ်းၵိလေႇသႃႇလူင်ၼႆႉမႃးတႃႇသေႇလႄႈ ၵႅၼ်ႇလႅပ်ႈဝႃႈ ႁဝ်းၸင်ႇလႆႈပၼ်ၼႂ်းသင်ႇသရႃႇၼႆႉဢေႃႈ။ ၵိလေႇသႃႇၼႆႉ မၼ်းၸင်ႇၸူဝ်းဢဝ်ဢီႈသင် ဢၼ်မီးဝႆႉတီႈတူဝ်ႁဝ်း တႃ ႁူ ၶူႈၼင် သူပ်း တူဝ် ၸႂ် ၸိူဝ်းၼႆႉ မၼ်းၸင်ႇသွၼ်ႁဝ်းၽိတ်းႁေလႄႈ ဢဝ်လေႃးၽၼႆႉသႂ်ႇၸႂ် မၼ်းဢၼ်ၼႆႉၵေႃႈႁင်းၵဝ် ႁၼ်ႁိူၼ်းၵေႃႈပဵၼ်ႁိူၼ်းၵဝ် လိၼ်ၵဝ်ၼႆ ၽိတ်းၵၼ်ၵွပ်ႈမၼ်းဢေႃႈ။ တေႃးသၼႆႉဢွၵ်ႇမႃးၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဢဝ်ႁဝ်းဝႃႈ ဢဝ်ႁဝ်း ဢၼ်ႁဝ်းႁမ်ႉ မၢႆထိုင်ဝႃႈ ႁင်းၵဝ် ႁင်းၵဝ်ၼႆ ဢၼ်ၼႆႉၼႆႉ ပေႃးၵႂႃႇၶဝ်ႈၼႆ မၼ်းသမ်ႉၵႂႃႇၶဝ်ႈၼႂ်းတၵ်ႉၵႃႇယတိတ်ႉထိၶႃႈဢေႃႈ။ ၵႂႃႇၶဝ်ႈၼႂ်းလႂ် တၵ်ႉၵႃႇယတိတ်ႉထိ ဢၼ်ဝႃႈၼႆႉၼႆႉ သိုၵ်းၵႃႈပိူၼ်ႈဝႃႈပဵၼ်တၵ်ႉၵႃႇယ မၼ်းပဵၼ်ႁၢင်ႈၽၢင်ဝႆႉ ပဵၼ်ႁၢင်ႈတူဝ်ႁၢင်ႈၸႂ်ၸိူဝ်းၼႆႉဝႆႉၼႆၵေႃႈ ႁဝ်းတေၶိုၼ်းမႃးယိၼ်းဝႃႈပဵၼ်ၵဝ် ၵဝ် ၵဝ်ၼႆ ႁဝ်းဢဝ်ၽိတ်းလိုၼ်းၸေးႁဵင်ၼႆၶႃႈဢေႃႈ။ ၸွင်ႇပွင်ႇ။ ၵမ်းၼႆႉ တေႃႈလဵဝ်ၼႆႉတႄႉၼႆႉ ႁဝ်းၶႃႈၼႆႉပၼ်ၼႂ်းသင်ႇသရႃႇမႃးၼႆႉ ပၼ်တႄႉပၼ်ဝႃႈယဝ်ႉ။ ၵူၺ်းၵႃႈ ပၼ်တႄႉပၼ်ဝႃႈၼႆႉ တေႃႈလဵဝ်ယၢမ်းလဵဝ်ၼႆႉတႄႉၼႆႉ ႁဝ်းမႃးလႆႈယုမ်ႇၼမ်ၶၼ်ႇထႃႇဝႆႉဢေႃႈ။ ဢမ်ႇလႆႈဢႃႈ။ မႃးလႆႈယုမ်ႇၼမ်ၶၼ်ႇထႃႇဢီႈသင်လႃႇ တေႃႈလဵဝ် မႃးလႆႈၶၼ်ႇထႃႇၵူၼ်းဢေႃႈ။ ၶၼ်ႇထႃႇဢၼ်ၶႃႈ ၶၼ်ႇထႃႇၵူၼ်းဢေႃႈ။ ၵမ်းၼႆႉၼႆႉ ပေႃးဝႃႈ ယေႃးၵီႇယေႃးၶဝ် တေႁဵတ်းၵေႃႉၵိလေႇသႃႇဢၼ်ၼႆႉ ပေႃးၼႆၸိုင်ၼႆႉ မၼ်းသမ်ႉတေၶိုၼ်းပွၼ်ႈ ယေႃးၵီႇယေႃးၶဝ် မၢႆၽိတ်းတွင်းၽိတ်းလႄႈလႄႈ ၵိလေႇသႃႇၸိူဝ်းၼၼ်ႉၼႆႉ မၼ်းတေတိုၵ်းသူၼ်းႁဝ်း ဢဝ်ႁဵတ်းတႆးၵေႃႉလီႁဝ်းဢေႃႈ။ ၸွင်ႇၸႂ်ႈ ဢဝ်ႁဵတ်းသင်။ ပေႃးဝႃႈ တေႃးသဢွၵ်ႇယဝ်ႉၼႆ ၸွင်ႇမၼ်းဝႃႈ ၸွင်ႇသွၼ်ပၼ်ႁဝ်းဝႃႈ တေႃးသၼႆႉၼႆႉ တေဢွၼ်မႃးၵႂႃႇငရၢႆးၼႆ ၸွင်ႇတွၼ်ႈသွၼ်ပၼ်ႁဝ်း သွၼ် မၼ်းသမ်ႉပႆႇၶိုၼ်းသွၼ်ပၼ်ႁဝ်းဢိတ်းၼႆႉ ၼႆႉ တေႃးသမႃးဢွၵ်ႇ ၼႆႉ ၽီၼႆႉ ၵူၼ်းဢိတ်းၼိုင်ႈလေႃႈ ၵူဝ်ပိူၼ်ႈႁူႉ ဢဝ်မိုဝ်းမႃးၼၼ်ႉ တူပ်းပၼ်ဢူၵ်းမႃးလႄႈၼႆ မၼ်းသွၼ်ဢႃႈ သွၼ်ဢႃႈ သွၼ် ဢူဝ်း ႁဵတ်းတၵ်ႉသိင်ႇႁေ တေႃးသယႂ်ႇၵူႈၵေႃႉၼႆလႄႈ မိူၼ်မႄႈသြႃႇၵၼ်ၼေႃႈ ဢမ်ႇၸႂ်ႈၶႃႈ ယေႃးၵီႇယေႃးၵေႃႈ ၼႆ ႁဵတ်းဢႃႈ ႁဵတ်း ႁဵတ်းဢႃႈ ႁဵတ်း လူဝ်ႇႁိုတ်းဢဝ်ႁဵတ်းၼႆၼေႃႈ ယေႃးၵီႇယေႃးၵေႃႈ ၵႄႈလႃႈဝႃႈၼႆ မိူဝ်ႈၼႆႉတႄႉ ႁဝ်းတေမႃးတိုၵ်းသိုၵ်းဢၼ်ဝႃႈၼၼ်ႉၼႆႉ မႄႈသြႃႇတိုၵ်ႉမႃးလၢတ်ႈႁႂ်ႈၼမ်းပၼ် ယေႃးၵီႇယေႃးၶဝ်ဝႆႉ မႄႈသြႃႇတေတူၵ်းပုၼ်ႈၽွၼ်းၼႆႉ ၵႃႈၼႆႉ 3 ဝၼ်းၼေႃႈ ၵေႃႈမိူဝ်ႈၽုၵ်ႈ မိူဝ်ႈၼႆႉတႄႉၼႆႉ ၸဝ်ႈသြႃႇႁဝ်းၵႂႃႇၼွင်လွင်းဢဝ်ၶႃႈ ဢဝ်ၵႂႃႇၼမ်ႉၶမ်းဢဝ်ၶႃႈ ၸဝ်ႈသြႃႇၼႆႉ ၼိုင်ႈတီႈယူႇ 1 ဝၼ်း 1 ဝၼ်းဢဝ်ၶႃႈ ၵေႃႈဢီးလူယႃႉ ၵူၺ်းၵႃႈၼႆႉ မႄႈႁဝ်းသမ်ႉယွၼ်းၵၢပ်ႈမၼ်ႈၵႅၼ်ႇႁဝ်းဝႆႉ ၵႂႃႇလႄႈ ၵႂႃႇပိုၼ်ၽႄႈတြႃးလႄႈ ဝႃႈၼႆတိၵ်းတိၵ်းဢေႃႈ။ မိူဝ်ႈမႄႈႁဝ်းတေဢွၵ်ႇသၢႆၸႂ်ၼႆႉၵေႃႈ လႆႈပၼ်ၵတိမၼ်းထႅင်ႈၵမ်းဢေႃႈ မႄႈဢိူၺ်း ဢၼ်မႄႈႁဝ်းၵဵဝ်ႇၼႆႉ ႁႃးပီႈၼွင်ႉၼႆႉ တေၵႂႃႇၼႄတြႃးပိူၼ်ႈ တေႃႇပေႃးတၢႆၼႃႇၼႆ မၼ်းပႆႇဝႃႈ ၼႆၵေႃႈၼႃႇ ယေႃးၵီႇယေႃးၶဝ်ၵေႃႈ ၵေႃႈ ၵႄႈလၢတ်ႈလႄႈ မႄႈသြႃႇၵေႃႈ ၸႂ်ၵေႃႈၸႂ်ထိုင်မႄႈႁဝ်း ဢၼ်ၶႃႈဝႃႈ ၽႂ်တေပေႉၽႂ်ၼႆၼႆၵေႃႈ ၶႃႈၵေႃႈ တေၸၼ်ဢဝ်ပိုၼ်းမႄႈႁဝ်းသႂ်ႇပႃးႁေၵေႃႈ သပ်းလႅင်းပၼ် ယေႃးၵီႇယေႃးၶဝ်ဢေႃႈၼေႃႈ။ ၵမ်းၼႆႉၼႆႉ ၵႄႈလၢတ်ႈဝႃႈ ၶႃႈဝႃႈတေယွၼ်းႁေႃးတြႃးမၢၼ်ႈဢိတ်းၼိုင်ႈၼႆႉ ၽဝႁဝ်းၼႆႉ မၼ်းပၼ်ႇၼႂ်းသင်ႇသႃႇရၼေႃႈ ပၼ်ႇၼၼ်ႉလႄႈၶႃႈ။ ၵမ်းမႃးၵႂႃႇၽႅဝ်ၶူင်းၼိူဝ်ႁေ ၸွင်ႇၸႂ်ႈ၊ ၵမ်းမႃး မႃးၶူင်းၵၢင်ႁေ ၵမ်းၵႂႃႇၶူင်းတႂ်ႈႁေ ၼၼ်ႉၼႃႇ။ ဢၼ်ၼႆႉၼႆႉၼႆႉ ႁဝ်းပဵၼ်ဢဝိၸ်ႉၸႃႇ ႁူဝ်မုင်းတုင်းတၼ်ႁေလႄႈၼႆႉ မၼ်းပၼ်ႁဝ်းႁူႉၸၵ်းၸိူင်ႉၼႆဢေႃႈ။ မၼ်းႁၼ်ဢီႈသင်ၵေႃႈ ဝႃႈႁင်းၵဝ်လႄႈ ႁင်းၵဝ်လႄႈၼႆႉ ႁဝ်းဢဝ်တီႈဢၼ်ဝႃႈႁင်းၵဝ် ႁင်းၵဝ်ၼႆႉၵေႃႈ ဢဝ်မၼ်းလၢမ်းႁေၵေႃႈ ႁဵတ်းမိူၵ်ႈ ႁဵတ်းလိူင်ႈ ႁဵတ်းၽိတ်းၵႂႃႇတီႈၼႆႈၶႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉ ၶႃႈတေလၢတ်ႈပၼ်တြႃးမၢၼ်ႈဢွၼ်ႇပွတ်းၼိုင်ႈႁေ မိူဝ်ႈၼႆႉတႄႉ ၶႃႈတေယွၼ်းၵိုတ်းၵၼ်ၼႃႇ ယေႃးၵီႇယေႃးၶဝ် ထွမ်ႇပၼ်ဢိတ်းၼိုင်ႈ ပေႃးမၼ်းယဝ်ႉၵေႃႈ သႃႇထုပၼ်ၶႃႈၼႃႇ။ ဢေႃးၵႃႇ ဢၼ်ၼႆႉဝႃႈ တၢၼ်းတြႃးပုင်ႇတၸေႃးမႃး သုင်သင်ႇဢမျိုးယႃႇလႃႇၼႆႉ ယေႃးၵီႇတူႇယီႇ မေႃးႁမဝ်း ဢတွင်းမႃး မၵိၼ်ႇတမျႃႉ ဢလဵၼ်းမယႃႉ တူႇရီႇပႃႇ ပေႇရီႇ ပေႇရီႇ ပွေႇလူပ်ႉသျႃး ဝိသႃႇၼႄမႃး ဢဝိသႃႇၵႂႄႇၵႃႈ ၶုတမျိုး မုမယိုဝ်း တုတမျိုး သၼ်ႇၼႃႇ သၵ်ႉၶုၵ မိၼ်တမျႃႉ ငႃးငႃး မၵ်းမႃးတမျႃႉ ၶျွၵ်ႉတႃႇရၵႃႇပႃႇ။ တႄႉၵေႃႈ မႅၼ်ႈဝႃႈ မၵ်းမႃးတမျႃႉ ၶျွၵ်ႉတႃႇရၵႃႇပႃႇၼႆႉ မီးတႃၵေႃႈ မၼ်းၵေႃႈႁၼ်ဢီႈသင်ၵေႃႈ ႁင်းၵဝ်ဢိူဝ်ႈ ႁင်းၵဝ်ဢိူဝ်ႈ ၸွင်ႇၸႂ်ႈၶႃႈ။ ၸႂ်ႁဝ်းတိတ်း ၸႂ်ႁဝ်းၸွႆး ၸႂ်ႁဝ်းပဵၼ်လေႃးၽ ၸွင်ႇၸႂ်ႈၶႃႈ။ ႁူႁဝ်းၼႆႉ ပေႃးဝႃႈတုမ်ႉတိူဝ်ႉမႃး မႃးငိၼ်းသႂ်ႇၵေႃႈၼႆႉ ၸူမ်းဝႃႈ ဢွၵ်ႇတေႃးသဝႃႈ ၶႂ်ႈႁႆႈဝႃႈ ၼေႃႈ ၶႂ်ႈလီၸင်းၵေႃႉၼႆႉဝႃႈ ၶႂ်ႈမိပ်ႇၵေႃႉၼႆႉဝႃႈ ၶႂ်ႈငႅၼ်းၵေႃႉၼႆႉဝႃႈ ႁူႁဝ်းၼႆႉ ပေႃးဝႃႈၵႂႃႇထွမ်ႇတြႃးလႄႈၼႆႉ မၼ်းၵဵဝ်ႇၶႃႈ ၸွင်ႇၸႂ်ႈ။ ပေႃးဝႃႈၵႂႃႇထွမ်ႇၵႂၢမ်းလႄႈၼႆႉ မၼ်းၵဵဝ်ႇၵေႃႈၵဵဝ်ႇၵေႃႈ ၵႂၢမ်းဢၼ်ပိူၼ်ႈၶႃႈၸိူဝ်းၼႆႉ ၶႂ်ႈထွမ်ႇမႃး ၶႂ်ႈထွမ်ႇမႃး ၸွင်ႇၸႂ်ႈၶႃႈ။ ပေႃးပိူၼ်ႈမႃးလၢတ်ႈပၼ်တြႃးၼႆႉ ဢလူဝ်း ယၢဝ်းဝႃႈ ယၢဝ်းဝႃႈ ၵမ်းၵမ်းႁဵၼ်းတူၺ်းၼႃႇ ဢီႈၶႃႈႁူႉ မၢင်ၵေႃႉၼႆႉ ၶဝ်တူၺ်းၶႃႈ ၸွင်ႇၸႂ်ႈပေႃးၼႆ ဝႃႈၼႆၶႃႈ။ ၵမ်းၼႆႉ ၸႂ်ႁဝ်းၼႆႉၵေႃႈၼႆႉ ဢၼ်တေပႃးၵႂႃႇၸွမ်းႁဝ်းၼႆႉ ပဵၼ်ၵုသူဝ်ႇ ဢၵုသူဝ်ႇၼႆႉ ႁဝ်းႁူႉယူႇၵေႃႈၼႆႉ မၼ်းပၼ်ႁဝ်းမီးမၢၵ်ႇတႃလႅင်းႁေ လိူၵ်ႈဢဝ်ဢႃႈ ၸွင်ႇၸႂ်ႈၶႃႈ။ တေႃႈပၢင်တြႃးပၢင်ၼႆႉတဵဝ်းၼႆႉတေႃႈ ၵေႃႈပႆႇတၼ်းၼႃႈတၢင်းၵႃႉတၢင်းၶၢႆၵေႃႈ ဢၼ်ၼႆႉပႆႇယဝ်ႉတူဝ်ႈၼႆႉ ဢၼ်မႃးၵေႃႈမီးတင်းၼမ်ဢႃႈ ၸွင်ႇၸႂ်ႈၶႃႈ။ ၵႄႈလၵ်းဝႃႈ တႃႁူၶူႈၼင်သူပ်းတူဝ်ၸႂ်ၼႆႉၼႆႉ မၼ်းဢဝ်ႁဝ်းၸွႆႈၽိတ်းပူၼ်ႉၽိတ်း ဢမ်ႇပၼ်ႁဝ်းႁၼ်မၢၼ်ႇမႅၼ်ႈၼႆလႄႈ ႁဝ်းၸင်ႇၵွႆႈပၼ်ႇၼႂ်းသင်ႇသႃႇရႃႇၼႆႉၼႆၶႃႈ။ ဢေႃႈ ၵေႃႈမႄႈယေႃးၵီႇယေႃးၶဝ်သင်တေဝႃႈ ပဵၼ်တြႃးတႆးလူင်မႃးႁေႃးမၢၼ်ႈႁႅင်းလႃႇၼႆ ၶႃႈၶႂ်ႈလၢတ်ႈၼႄ ၵုင်ႇၵျေးၸူးဢူႈႁဝ်း မၼ်းၼႆႉႁၵ်ႉႁဝ်းပီႈၼွင်ႉႁႄလႄႈ မိူဝ်ႈၼၼ်ႉၼႆႉ လိၵ်ႈတႆးႁဝ်းၵေႃႈပႆႇဢွၵ်ႇ လိၵ်ႈတႆးၵေႃႈႁဝ်းပႆႇလႆႈသွၼ်ၼႆလႄႈ ဢူႈႁဝ်းၼႆႉၵေႃႈ ၼင်ႇႁိုဝ်ႁဝ်းတေႁူႉ ထမ်းထမ်ႇမတြႃးသၸ်ႉၸႃႇ ဢၼ်ႁဝ်း 5 ၶူပ်ႇ 6 ၶူပ်ႇ လႆႈသွၼ်ၸွမ်းမၢၼ်ႈမႃးၼၼ်ႉၼႆႉ ပေႃးႁဝ်းမီးမဵတ်ႉတႃႇ ပေႃးႁႄသွၼ်ပၼ်ၶႃႈၼႆဢေႃႈၼေႃႈ။ ၶႃႈၵေႃႈၸင်ႇလႆႈတွင်းၵိုမ်းႁႄလႄႈ မႃးလၢတ်ႈပၼ်ယေႃးၵီႇယေႃးၶဝ် မိူဝ်ႈၼႆႉတႄႉ ၶၢဝ်းယၢမ်းတဵမ်ထူၼ်ႈ ၵႂႃႇလႆႈယွၼ်းၵိုတ်းယဵၼ်ၶေႃႈတြႃးတီႈၼႆႈၵွၼ်ႇၶႃႈ။